ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ၼႂ်းဝၼ်းထီႉ 9 12 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း တေဢဝ်ၶၢဝ်ႇၼွၵ်ႈမိူင်း မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇတင်းလႄႈ တေမီးၶၢဝ်ႇ RCSS ယွပ်းၵူၼ်းလၵ်ႉၵူၼ်းၸူၼ် တီႈၼႂ်းၼႃႈတီႈ RCSS ၵုမ်းၵမ် ၸိူဝ်းၼၼ်ႉ ၼႆၶႃႈၼေႃႈ။ ယဝ်ႉၵေႃႈ လွင်ႈ SSPP ၶဝ်ဢဝ်ႁူမ်ႇလူမ်ႈ ပၼ်ၸုမ်းၵျႃႉၽႅၼ်ႉ လႄႈ ၵူၼ်းမိူင်းႁဝ်းၶႃႈ တူၵ်းၵိၼ်းၸိူင်ႉႁိုဝ် ၼႆၼၼ်ႉ ၶႃႈႁဝ်းတေၵွႆးၵွႆး မႃးလမ်ႇလဵင်ႇႁေ တေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၶၢဝ်ႇၼွၵ်ႈမိူင်း တင်း မိူင်းထႆး လႄႈ မိူင်းၶမဵၼ်ၼၼ်ႉ ပဵၼ်ပၢင်တိုၵ်းၵၼ် ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းထႆး လႄႈ မိူင်းၶမဵၼ်ၼၼ်ႉ ပဵၼ်ပၢင်တိုၵ်းၵၼ်ၼႆႉ ယွၼ်ႉဢီႈသင် ၼႆၶႃႈၼေႃႈ။ တင်းမိူင်းၶမဵၼ်ၼႆႉ ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးၸုမ်းၵျႃႉၽႅၼ်ႉၼႆႉ ၼမ်ႁႅင်းလႄႈ ၸုမ်း ဢၼ်ၵူၼ်းထႆးၶဝ်ႁွင်ႉဝႃႈ ၵႅင်ႉၸိၼ်းထဝ်ႈၼၼ်ႉၶႃႈၼႃႇၼေႃႈ။ ပေႃးပဵၼ်ၵူၼ်းၼွၵ်ႈမိူင်းၵေႃႈ ၵႅင်ႉၶေႃးသဵၼ်ႇတိူဝ်ႇၼၼ်ႉၶႃႈၼႃႇၼႆႉ ၵႅင်ႉမေႃလွၵ်ႇမေႃလႅၼ်ၵိၼ်ငိုၼ်း။ ပေႃးပဵၼ်တၢင်းမိူင်းႁဝ်းၵေႃႈ ပိူၼ်ႈတေႁွင်ႉ ၸုမ်းၵျႃႉၽႅၼ်ႉၼႆႉ ၸုမ်းၵျႃႉၽႅၼ်ႉၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းမိူင်းၶမဵၼ်ၼႆႉ ၵွပ်ႈပိူဝ်ႈဝႃႈ ၸုမ်းၵျႃႉၽႅၼ်ႉၼၼ်ႉ ၶဝ်ႈၵႂႃႇဢုမ်ဢိုၼ်ဝႆႉ ၼႂ်းမုၵ်ႉၸုမ်းလူင်ပွင်ၸိုင်ႈမိူင်းၶမဵၼ်ႁေ ၵမ်းၼႆႉ မိူၼ်ၸိူင်ႉၼင်ႇ လူင်ပွင်ၸိုင်ႈထႆး ဢၼ်ပဵၼ်မိူင်းတိတ်းၸပ်းႁိမ်းႁွမ်းၸိူဝ်းၼႆႉ မိူင်းၶမဵၼ်ၼၼ်ႉၼႆႉ ၶမဵၼ်ၼႆႉသမ်ႉ ထၢင်ႇဝႃႈ သိုၵ်းထႆးၶဝ် မိူၼ်ၸိူင်ႉလူင်ပွင်ၸိုင်ႈထႆးၶဝ်ၼႆႉ ၵႂႃႇၶႂ်ႈယႃႉ ၵႂႃႇၶႂ်ႈၵဝ်းၼႂ်းမိူင်းၶဝ်ၼႆႉ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ မိူင်းၶမဵၼ်ၼႆႉ ၶဝ်ႁၼ်ထၢင်ႇၽိတ်း တၢင်းမိူင်းထႆးၼၼ်ႉ မႃးလၢႆပွၵ်ႈလၢႆၵမ်းယဝ်ႉ။ ယဝ်ႉၵေႃႈ လႅၼ်လိၼ်တီႈဢၼ်ၵူၼ်းဝၢၼ်ႈၵူၼ်းမိူင်း ၽၵ်းၵႃႇသွင်ၽင်ႇမိူင်း မိူင်းၶမဵၼ်လႄႈမိူင်းထႆး ယူႇႁူမ်ႈၵၼ်မႃး ၵတ်းၵတ်းယဵၼ်ယဵၼ်ၼၼ်ႉၵေႃႈ ပဵၼ်တၢင်းဢၼ်မိူင်းလူင်ပွင်ၸိုင်ႈၵမ်ႇပူးၶျႃး ၵမ်ႇပူးတီးယႃး ႁိုဝ် မိူင်းၶမဵၼ်ၼၼ်ႉ ပဵၼ်ၵေႃႉယႃႉလူႉလႅဝ်ၵွႆၵႂႃႇ။ ၵမ်းၼႆႉ ဢၼ်ပိုတ်ႇပၢင်တိုၵ်း ပွၵ်ႈၵမ်းသွင် ပွၵ်ႈၵမ်းဢွၼ်တၢင်းၼၼ်ႉၵေႃႈ ပဵၼ်သိုၵ်းၶမဵၼ် ဢမ်ႇၸႂ်ႈပွႆႇသႂ်ႇတပ်ႉသိုၵ်းထႆးၶႃႈၼႃႇ၊ ပွႆႇသႂ်ႇၵႂႃႇတီႈဢၼ်မီးၽၵ်းၵႃႇၵူၼ်းမိူင်းၼမ်ၼမ် မိူၼ်ၸိူင်ႉၼင်ႇ သေဝဵၼ်ႇ ႁိုဝ် သႅင်ႇဢၼ်ပိူၼ်ႈၶၢႆၵူႈမဵဝ်း တင်းၵၢင်ဝၼ်းၵၢင်ၶိုၼ်းၸိူဝ်းၼၼ်ႉ လႆႈမီးၵူၼ်းမၢတ်ႇၸဵပ်းလႄႈလူႉတၢႆ။ မိူဝ်ႈၼၼ်ႉ ပွၵ်ႈၵမ်းထီႉၼိုင်ႈ။ ပွၵ်ႈၵမ်းထီႉသွင်မႃးၵေႃႈ မီးၵၢၼ် ထွင်ႈထွင်ႈထႅင်ႈထႅင်ႈၵၼ် ဢိတ်းဢွတ်းသေ ယဵၼ်ၵႂႃႇ။ ဢၼ်ၼၼ်ႉတႄႉ ဢမ်ႇလႆႈၼပ်ႉဝႃႈပဵၼ်ပွၵ်ႈ။ ပွၵ်ႈၵမ်းသွင်ၼႆႉ လိူမ်ႈတႄႇဝၼ်းထီႉ 7 လိူမ်ႈၶိုၼ်ႈၼႂ်းဝၼ်းထီႉ 7 12 လိူၼ် ပီ 2025။ ၵမ်းၼႆႉ ၼႂ်းဝၼ်းထီႉ 8 ၼႆႉၵေႃႈ ပဵၼ်ပၢင်တိုၵ်းဢၼ်ယႂ်ႇလူင်တႄႉတႄႉ။ ၵွပ်ႈပိူဝ်ႈၼၼ်လႄႈ သိုၵ်းၶမဵၼ်ၶဝ် ပိုတ်ႇၼႃႈသိုၵ်း ၸူးသိုၵ်းထႆးဢွၼ်တၢင်း ဢၼ်ၼၼ်ႉပဵၼ်သိုၵ်းထႆးဢွၼ်တၢင်း။ ယဝ်ႉၵေႃႈ ဢၼ်တီႈၽၢႆႇသိုၵ်းထႆးၶဝ် လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇၼိုင်ႈၵေႃႉၼၼ်ႉၵေႃႈ ပဵၼ်တီႈၶၢဝ်ႇထႆးၶဝ်ဢွၵ်ႇဝႆႉလႄႈ လႆႈမၢတ်ႇၸဵပ်းၵႂႃႇသွင်ၵေႃႉၼၼ်ႉ ၶႃႈႁဝ်းၸၢႆးဝၼ်း ပဵၼ်ဢၼ်ၼွင်ႇတႃႉမႆႈၸႂ် ၽၢႆႇသိုၵ်းထႆးၶဝ်တႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၽၢႆႇသိုၵ်းထႆးၼႆႉ ၶဝ်ဢမ်ႇပိုတ်ႇၼႃႈသိုၵ်းဢွၼ်တၢင်းလႄႈ ထုၵ်ႇလႆႈတူၵ်းသုမ်းႁႃႉၼႆ ဢၼ်ၼႆႉပဵၼ်လွင်ႈၵၢင်ၸႂ် ၽူႈဢၼ်ယူႇၼႂ်းၵူတ်း ၼႂ်းၸီးၵၢၼ်း တီႇမူဝ်ႇၶရေႇသီႇႁေ ဢဝ်လၢႆးၵၢၼ်ဢူၼ်ႈဢွၼ်ႇဢွၼ်တၢင်းလႄႈ ၸင်ႇလႆႈတူၵ်းသုမ်းႁႃႉၼႆ ဢၼ်ၼႆႉၵေႃႈ ပဵၼ်မႃးၸိူင်ႉၼႆၶႃႈ။ ၵမ်းၼႆႉ ပေႃးမိူၼ်ၸိူင်ႉၼင်ႇ မိူင်းၶမဵၼ်ၶဝ် ပိုတ်ႇၼႃႈသိုၵ်း တိုၵ်းတေႃးသိုၵ်းထႆး ယူႇၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ မိူင်းၶမဵၼ်ၼႆႉ ၶဝ်ဢမ်ႇမီးၶိူင်ႈမိၼ်တိုၵ်းၶႃႈ။ ၶဝ်ဢမ်ႇမီးၶိူင်ႈမိၼ်တိုၵ်း။ ၵမ်းၼႆႉ ဢၼ်ၶဝ်တေဢဝ်မႃးၸႂ်ႉၵဝ်းသိုၵ်းထႆးယူႇၼၼ်ႉၼႆႉ သမ်ႉတေပဵၼ်တရူၼ်းႁိုဝ် ဢၼ်ပဵၼ်ရူၼ်းဢၼ်တီႈ တၢင်းမိူင်းႁဝ်းၶဝ်ၸႂ်ႉၵၼ် ဢၼ်မၢၼ်ႈၶဝ်ဢဝ်မႃးတီႈမိူင်းၶႄႇၼၼ်ႉၼႆႉ မႃးပွႆႇသႂ်ႇတီႈၼၼ်ႈတီႈၼႆႈတီႈၼႆႈ ၸုမ်းလုၵ်ႉၽိုၼ်ႉၼၼ်ႉၼႆၶႃႈ။ ဢၼ်ၼႆႉၶႃႈၼႃႇ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၶဝ်မႃးႁဵတ်းၸိူင်ႉၼႆၼႆႉၼႆႉ သိုၵ်းထႆးၶဝ်ယဵၼ်ႉဢမ်ႇလႆႈ ၼႂ်းဝၼ်းထီႉ 8 ၼၼ်ႉၼႆႉ တီႈၼႂ်းႁူင်းၵၢၼ် ဢီႈႁႃႉ ပိူၼ်ႈဝႃႈႁွင်ႉႁူင်းၵၢၼ်ဢီႈႁႃႉ တီႈဢၼ်ပိူၼ်ႈတေႃႇၽၢႆႉလွင်ႈၽၢႆႉၵၼ်ၸိူဝ်းၼၼ်ႉၶႃႈၼေႃႈ။ ၵူႈသၢမ်သႅၼ်ပိူင်ၶႃႈ ဢၼ်မီးတီႈၼၼ်ႈ ဝွၼ်ႇၵႃႇသီႇၼူဝ်ႇ ဢၼ်ဝႃႈၼၼ်ႉ သိုၵ်းထႆးၶဝ်လႆႈလၢင်ႉၶူတ်ႇမၼ်းပႅတ်ႈတီႈၼၼ်ႈ ၼႂ်းၵႄႈႁူၺ်ႈၵႄႈလွႆၼၼ်ႉ ၵွၼ်းမၢၵ်ႇၼႆႉတႄႉ ၵုမ်ႇပေႃးမၢၵ်ႇမိူဝ်ႈၵႂႃႇသဵင်ႈလႄႈ မိူၼ်ၸိူင်ႉၼင်ႇႁဝ်းလႆႈႁၼ် ၼႂ်းသိုၵ်းၵမ်ႇပူး ၵႃႈ ၼႂ်းသိုၵ်းၶမဵၼ်ၶဝ်ၼၼ်ႉတႄႉၼႆႉ ႁဝ်းလႆႈႁၼ်ၶဝ်လႅၼ်ႈႁၢင်တၢင်းၶႃႈၼႃႇ။ မိူၼ်ၸိူင်ႉၼင်ႇ သိုၵ်းထႆးၼႆႉ ယဵၼ်ႉမႃးလၢႆပွၵ်ႈၼႃႇၶႃႈ။ ဢမ်ႇလႆႈဝႃႈ ၵူၼ်းမိူင်းၶမဵၼ်ၽိတ်းႁိုဝ် ဢမ်ႇဝႃႈၵူၼ်းၽၵ်းၵႃႇၵူၼ်းမိူင်း ဢၼ်ယူႇဝႆႉၼႂ်းမိူင်းထႆးႁိုဝ်ၼႆ လူင်ပွင်ၸိုင်ႈထႆးၶဝ် ဢီးလူၶႃႈ ဢီးလူၶႃႈ တႃႇတေၸွႆႈထႅမ်ၽၵ်းၵႃႇၵူၼ်းမိူင်းၼၼ်ႉၼႆ။ ၵမ်းၼႆႉ ၸႃႉဢၼ်ဢမ်ႇမီးဝတ်းဝႆႉၵေႃႈ တၢင်းလူင်ပွင်ၸိုင်ႈထႆးၶဝ် တိုၼ်းတေဢမ်ႇတေႃႇပၼ်ဢဝ်ၼႆ။ ဢၼ်ၼႆႉ မိူၼ်ၸိူင်ႉၼင်ႇ လူင်ပွင်ၸိုင်ႈၶမဵၼ်ၶဝ်ၼႆႉ ၶဝ်ႁဵတ်းၵေႃႉၸုမ်းၵျႃႉၽႅၼ်ႉ ၶဝ်ပဵၼ်ၵေႃႉၵႅင်ႉဢၼ်မေႃလွၵ်ႇမေႃလႅၼ်ၼႆႉ ၶဝ်မီးငိုၼ်းၸႂ်ႉၵိၼ်။ ၵူၺ်းၵႃႈ ၽၵ်းၵႃႇၵူၼ်းမိူင်းၶဝ်ၼၼ်ႉ ၵွတ်ႇၽၢၼ်သေမိူင်းႁဝ်း ၵွတ်ႇၽၢၼ်သေမိူင်းႁဝ်းၼႆႉ မၼ်းမိူၼ်ၸိူင်ႉႁိုဝ်လႃႇ၊ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ ဢၼ်ထိုင်တီႈၼႂ်းၼႃႈတီႈ SSPP ႁဝ်းၶႃႈၵုမ်းၵမ်ၼၼ်ႉ မၼ်းမိူၼ်ၼၼ်လီလီၶႃႈ။ ၵူၼ်းမိူင်းၼႆႉ တူၵ်းၵိၼ်းတၢၼ်ႇၼၼ်ႉၶဝ် ဢၼ်တီႈၵူၼ်းၶမဵၼ်ၶဝ် ဢွၵ်ႇမႃးယူႇၼႂ်းမိူင်းထႆးၼႆႉ ၼပ်ႉႁူဝ်လၢၼ်ႉမၼ်းၶႃႈၼႃႇ။ ၵွပ်ႈပိူဝ်ႈမိူင်းၶဝ်ပဵၼ်မိူင်းတီႇမူဝ်ႇၶရေႇသီႇ ၵူၺ်းၵႃႈ တီႇမူဝ်ႇၶရေႇသီႇၼႆႉ မၼ်းပဵၼ်တီႇမူဝ်ႇၶရေႇသီႇ ဢၼ်ယူႇၽၢႆႇတႂ်ႈၵုမ်းၵမ်ၶွမ်ႇမိဝ်ႇၼိတ်ႉ။ မိူင်းလႂ်ၵေႃႈယဝ်ႉ ပေႃးယူႇၽၢႆႇတႂ်ႈၵုမ်းၵမ်ၶွမ်ႇမိဝ်ႇၼိတ်ႉၼႆၼႆႉ ၵူၼ်းမိူင်းၼၼ်ႉ တိုၼ်းတုၵ်ႉၶၶႃႈ၊ ၵူၼ်းမိူင်းၼၼ်ႉ တိုၼ်းၵွတ်ႇၽၢၼ်ၶႃႈ၊ ၵူၼ်းမိူင်းၼၼ်ႉ တိုၼ်းယၢပ်ႇၽိုတ်ႇၶႃႈ။ ပေႃးႁဝ်းၶႃႈမႃးထတ်းတူၺ်းၼႆ ၵူၼ်းမိူင်းဢၼ်ၶဝ်မႃးႁႃၵိၼ်လဵင်ႉတွင်ႉယူႇၼႂ်းမိူင်းထႆးၼႆႉၼႆႉ ၶဝ်ဢမ်ႇၶႂ်ႈမိူဝ်းၶႃႈ၊ ၶဝ်ဢမ်ႇၶႂ်ႈမိူဝ်းဢိတ်း။ ၵွပ်ႈသင်လႄႈ ၶဝ်ဢမ်ႇၶႂ်ႈမိူဝ်းၶႃႈလႃႇ။ ၵွပ်ႈဝႃႈ မိူဝ်းတၢင်းပုၼ်ႉၵေႃႈ ဢမ်ႇႁူႉတေမိူဝ်းႁဵတ်းၵိၼ်ၵၢၼ်သင်။ ၵမ်းၼႆႉ မိူၼ်ၸိူင်ႉၼင်ႇ လူင်ပွင်ၸိုင်ႈၶဝ်ၵေႃႈ သမ်ႉၶတ်းၶႂႃ သမ်ႉမႃးယႃႉတေႃးသထႆးယူႇတိၵ်းတိၵ်း ႁဵတ်းၼႆ တေမႃးပိုတ်ႇပၢင်တိုၵ်း ၸူးသိုၵ်းထႆးယူႇတိၵ်းတိၵ်း။ မိူဝ်ႈၶၢဝ်ႇႁူဝ်ၶမ်ႈဝၼ်းထီႉ 8 ၼၼ်ႉ မိူၼ်ၸိူင်ႉၼင်ႇ ၽၢႆႇၶၢဝ်ႇထႆးၶဝ်ဢွၵ်ႇဝႆႉဝႃႈ တီႈၼႂ်းၼႃႈတီႈဢၼ်ၽိတ်းၽၢတ်ႇ ႁိုဝ် ၼႂ်းၼႃႈတီႈသပ်းသွၼ်ႉၵၼ်ၼၼ်ႉ သိုၵ်းထႆးၶဝ် ၶဝ်ႈၵႂႃႇလႆႈမူတ်းယဝ်ႉၼႆ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးထတ်းတူၺ်း လွင်ႈတၢင်းၸိူဝ်းၼႆႉၼႆ ၶမဵၼ်ၼႆႉ ဢမ်ႇထုၵ်ႇလီႁဵတ်း။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းၶဝ် ဢၼ်မႃးႁဵတ်းၵိၼ်ၵၢၼ်ယူႇၼႂ်းမိူင်းထႆးၼၼ်ႉၵေႃႈ မီးဝႆႉတင်းၼမ်တင်းလၢႆ။ ဢၼ်တီႈမီးဝႆႉတင်းၼမ်တင်းလၢႆ ၸိူင်ႉႁိုဝ်လႃႇၼႆ ၵမ်းၼႆႉ ဢၼ်ၶဝ်မႃးႁဵတ်းၼႆႉ ဢမ်ႇၸႂ်ႈဝႃႈ ၶဝ်ဢမ်ႇလႆႈသူင်ႇမိူဝ်းသႂ်ႇၶွၼ်ႇၶႃႈၼႃႇ၊ သႂ်ႇၶွၼ်ႇၶႃႈ၊ သႂ်ႇၶွၼ်ႇၵူႈလွင်ႈလွင်ႈၶႃႈ။ ၵူၺ်းၵႃႈ လူင်ပွင်ၸိုင်ႈ ဢၼ်မိူၼ်ၸိူင်ႉၼင်ႇ လူင်ပွင်ၸိုင်ႈ ႁုၼ်ႇသဵၼ်ႇ ဢီႈသင်ၶႃႈၼႆႉၼေႃႈ၊ ႁုၼ်ႇမႃႇၼႅတ်ႉ ဢီႈသင်ၶႃႈ လူင်ပွင်ၸိုင်ႈမိူင်းၵမ်ႇပူးၶျႃး မိူင်းၶမဵၼ်ၼႆႉ ၶဝ်ၸိူဝ်းၼႆႉ ဢမ်ႇၶႂ်ႈလႆႈလွင်ႈၵတ်းယဵၼ်ၶႃႈ။ သင်ဝႃႈလႆႈလွင်ႈၵတ်းယဵၼ် ပေႃးၼႆၸိုင် သိုၵ်းထႆးၼႆႉ ပိူၼ်ႈဢဝ်လွၵ်းလၢႆးတီႇမူဝ်ႇၶရေႇသီႇလႄႈ ဢဝ်ၵူၼ်းၼွၵ်ႈမိူင်းမႃး ထတ်းသၢင်တူၺ်းၸွမ်းငဝ်းလၢႆး ဢၼ်ပဵၼ်တႄႉမီးတႄႉ ဢၼ်ႁၢင်ႈမၢၵ်ႇဝႃႈ ၵၢင်မၢၵ်ႇ ယဵပ်ႇမၢၵ်ႇၽင် ၸိူဝ်းၼႆႉ ၼွၵ်ႈမိူင်းပိူၼ်ႈၵေႃႈမႃးၸွမ်းတူၺ်း။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းၶမဵၼ်ၼႆႉ သမ်ႉထၢင်ႇဝႃႈ ၵူၼ်းၸိူဝ်းၼၼ်ႉ မႃးလဵပ်ႈႁဵၼ်းလၢႆလၢႆႁေ ဢမ်ႇႁူႉၸွမ်းလွင်ႈဢၼ်လႆႈႁၢင်ႈမၢၵ်ႇၵၢင်မၢၵ်ႇၸိူဝ်းၼႆႉ တင်းမူတ်းမူတ်းတင်းသဵင်ႈသဵင်ႈၼႆႉ တေဢဝ်မိူဝ်ႈတေၸႃႉမီးပၼ်ႁႃၵၼ် ပွၵ်ႈထီႉၼိုင်ႈ တေႃႇထိုင်မႃးပွၵ်ႈထီႉသွင် ပွၵ်ႈဢၼ်ႁႅင်းႁႅင်းပွၵ်ႈၼႆႉၼႆႉ သိုၵ်းထႆးၶဝ်လႆႈမၢတ်ႇၸဵပ်းလႄႈ ၶႃၶၢတ်ႇၵႂႃႇ တႃႇၸဵတ်းၵေႃႉၼႆၶႃႈၼႃႇ တႃႇၸဵတ်းၵေႃႉၶႃႈ။ ၵမ်းၼႆႉ ၽၢႆႇသိုၵ်းၶမဵၼ်ၼႆႉ ႁဝ်းၶႃႈၵေႃႈဢမ်ႇႁူႉ ၵွပ်ႈပိူဝ်ႈဝႃႈ ႁဝ်းဢမ်ႇလႆႈႁၼ်ၶၢဝ်ႇၽၢႆႇပုၼ်ႉ ၶႃႈ ၽၢႆႇၶၢဝ်ႇၶဝ်ၽၢႆႇပုၼ်ႉၵေႃႈ ႁဝ်းၶႃႈၵေႃႈဢမ်ႇလႆႈႁူႉၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၶႃႈႁဝ်းၸၢႆးဝၼ်း လႆႈၵဵပ်းဢဝ်ၶၢဝ်ႇၸိူဝ်းၼႆႉမႃးၵေႃႈ တေဢဝ်မႃးတီႈၶၢဝ်ႇၽၢႆႇထႆးၶဝ်တႅမ်ႈတၢင်ႇလႄႈ တေတူၺ်းၶၢဝ်ႇၽၢႆႇထႆးၶဝ် ဢၼ်လႆႈမွၵ်ႇလၢတ်ႈ ၼႂ်းတီႈ သူဝ်ႇသျႄႇမီႇတီႇယႃႇ ၸႃႉၵႂႃႇၸိူဝ်းၼႆႉလႄႈသင်ၼႆႉ မၼ်းပဵၼ်ၸိူင်ႉၼႆၶႃႈ။ ၼႂ်းဝၼ်းမိူဝ်ႈၼႆႉတႄႉ ၽၢႆႇတၢင်းၶမဵၼ်ၶဝ် ဢၼ်တီႈ မိူဝ်ႈၼႂ်းဝၼ်းထီႉ 8 ၼၼ်ႉ ၽၢႆႇတၢင်းၶမဵၼ်ၶဝ် လႆႈယုၵ်ႉယၢႆႉၵူၼ်းဝၢၼ်ႈၵူၼ်းမိူင်းၶဝ် ဢၼ်ယူႇၸွမ်းၶႅတ်ႇလႅၼ်လိၼ်ၸိူဝ်းၼၼ်ႉ ဢွၵ်ႇၵႂႃႇပၢႆႈၶၢႆႉဢွၵ်ႇတီႈၼၼ်ႈႁေ သမ်ႉဢဝ်လွင်ႈလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်တီႈ တႃႇတေပိုတ်ႇၼႃႈသိုၵ်းၸူးသိုၵ်းထႆး တေလႆႈၸႂ်ႉလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ယႂ်ႇယႂ်ႇၼၼ်ႉသေၼႆႉ ၶဝ်ႈမႃးၸမ်လႅၼ်လိၼ်တိၵ်းတိၵ်းလႄႈ သိုၵ်းထႆးၵေႃႈ တေလႆႈသင်ႇသွၼ်ပၼ်ၼႆ ၼႂ်းဝၼ်းမိူဝ်ႈၼႆႉ ၸႂ်ႈၼႂ်းဝၼ်းမိူဝ်ႈၼႆႉၶႃႈၼေႃႈ၊ မိူဝ်ႈၼႂ်းဝၼ်းထီႉ 8 ၼၼ်ႉ သိုၵ်းထႆးလႆႈဢဝ် ၶႆႇ M16 ၼၼ်ႉ ၵႂႃႇတွတ်ႈဝႆႉပၼ်သွင်လုၵ်ႈလႄႈ ယၢမ်းဝၢႆးဝၼ်းမႃးတႄႉ လႆႈယိၼ်းၶၢဝ်ႇဝႃႈ ၵႂႃႇတွတ်ႈသႂ်ႇထႅင်ႈယူႇဢိတ်းဢွတ်းၼႆသေ ၽၢႆႇၶမဵၼ်ၶဝ်ၼႆႉ လႆႈထွႆသိုၵ်းဢွၵ်ႇၵႂႃႇပႅတ်ႈၸိူင်ႉၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇၼွၵ်ႈမိူင်း။ ပေႃးဝႃႈလူင်ပွင်ၸိုင်ႈဢၼ်မိူင်းၵမ်ႇပူးၶျႃးၼႆႉ ပေႃးဢမ်ႇၵႂႃႇၵဵဝ်ႇၶွင်ႈတင်း ၵႅင်ႉၶေႃးသဵၼ်ႇတိူဝ်ႇ ႁိုဝ် ၸုမ်းၵျႃႇၽႅၼ်ႉၼႆႉၼႆႉ မၼ်းတေဢမ်ႇႁဵတ်းပၼ်ႁႃတေႃႇတၢင်းထႆးၶႃႈ။ မိူၼ်ၸိူင်ႉၼင်ႇ ၶမဵၼ်ၼႆႉၼႆႉ တၢင်းဝႅတ်ႉၼၢမ်းၶဝ်ၵေႃႈမီးပၼ်ႁႃၶႃႈ၊ မီးပၼ်ႁႃတေႃႇဝႅတ်ႉၼၢမ်း။ တၢင်းဝႅတ်ႉၼၢမ်းၼႆႉ ပိူၼ်ႈဢဝ်လွၵ်းလၢႆးၵျၢမ်းသေ တၢင်းမိူင်းထႆးၵွၼ်ႇၶဝ်ၼႃႇ။ မၼ်းပဵၼ်ၸိူင်ႉၼၼ်။ ပေႃးဝႃႈလူင်ပွင်ၸိုင်ႈမိူင်းဝႅတ်ႉၼၢမ်းၶဝ်ၼၼ်ႉၼႃႇ ၸႂ်ႉလွၵ်းလၢႆးၵျၢမ်းသေမိူင်းထႆးၼႆႉ ၵူၼ်းမိူင်းၵမ်ႇပူးၶျႃး ႁိုဝ် ၵူၼ်းၶမဵၼ်ၶဝ်ၼၼ်ႉ ပိူၼ်ႈၽၵ်းလၼ်ႈဢွၵ်ႇမႃးၵမ်းသိုဝ်ႈၶႃႈ။ ပိူၼ်ႈဢမ်ႇလႆႈၸႂ်ႉပႂ်ႉဝႃႈ ဝတ်းဝႆမၼ်းတေမူတ်းႁိုဝ်ဢမ်ႇမူတ်းၼႆ။ ပေႃးပဵၼ်ၸၢဝ်းၶိူဝ်းၵမ်ႇပူးၶျႃးႁိုဝ်ၼႆ ဢၼ်ၼၼ်ႉပိူၼ်ႈၽၵ်းလၼ်ႈဢွၵ်ႇမႃးၵမ်းသိုဝ်ႈၶႃႈ။ ထႆးၼႆႉတိုၵ်ႉပၼ် တိုၵ်ႉႁၼ်ၸႂ် တိုၵ်ႉဢီးလူၼိူဝ်ၽၵ်းၵႃႈၵူၼ်းမိူင်းၶမဵၼ်ၼၼ်ႉယူႇၶႃႈၼႃႇ၊ တိုၵ်ႉဢီးလူၼိူဝ်ၽၵ်းၵႃႈၵူၼ်းမိူင်းၶမဵၼ်ၼၼ်ႉယူႇ။ ၵွပ်ႈပိူဝ်ႈၼၼ်လႄႈ ၸႃႉဢၼ် ဝတ်းသပွတ်ႇပႆႇမူတ်း ၸႃႉဢၼ်တိုၵ်ႉမီးဝႂ်ဢၶႂၢင်ႉႁဵတ်းၵၢၼ်ယူႇၼၼ်ႉၼႆ ႁဵတ်းၵၢၼ်ၵႂႃႇတေႃႇပေႃးမူတ်း တေႃႇဝတ်းသပွတ်ႇၼၼ်ႉပေႃးမူတ်းလႄႈ တေႃႇဝႂ်ႁဵတ်းၵၢၼ်ၼၼ်ႉပေႃးမူတ်း ၸင်ႇၵွႆႈမိူဝ်းၶိုၼ်းၼႆ။ ဢၼ်ၼႆႉ လူင်ပွင်ၸိုင်ႈထႆးၶဝ် ၸွင်ႇၸႂ်လီၶႃႈၼႆ။ ၶႃႈႁဝ်းႁၼ်ထိုင်ဝႃႈ ၽၢႆႇလူင်ပွင်ၸိုင်ႈထႆးၼႆႉ တူၺ်းႁၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢီးလူပေႃႈမႄႈပီႈၼွင်ႉၵူၼ်းမိူင်းၵူႈၸၢဝ်းၶိူဝ်းၶႃႈ။ ဢမ်ႇၸႂ်ႈဝႃႈ ပေႃးဢမ်ႇၸႂ်ႈၵူၼ်းမိူင်းၶဝ်ၼႆ ဢမ်ႇႁၵ်ႉဢမ်ႇၸႂ်ႈၶႃႈ။ ၵူၺ်းၵႃႈ ၵူၼ်းဢၼ်တီႈႁဵတ်း ဢၼ်ပဵၼ်ၸႂ်ၽၢႆႇလူင်ပွင်ၸိုင်ႈ မိူင်းၶမဵၼ်ၼၼ်ႉၼႆႉ ဢမ်ႇယူႇလႆႈႁေၵေႃႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉ ၶႂ်ႈၽၢၵ်ႇထိုင် ပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး သူင်ႇႁႅင်းၸႂ်ပၼ် တႁၢၼ်ထႆး ႁိုဝ် သိုၵ်းထႆးၶဝ် ႁႂ်ႈဢွင်ႇပေႉပၢင်တိုၵ်း ဢၼ်သိုၵ်းၶမဵၼ်ၶဝ် ဢၼ်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉ တီႈၼႂ်းမိူင်းၶမဵၼ်ၼၼ်ႉ သေၵမ်းၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၼွၵ်ႈမိူင်းၼႆၶႃႈၼေႃႈ။ ၵမ်းၼႆႉၵေႃႈ တေမႃးတေႃႉတႆႇၶႆႈၶၢဝ်ႇၼႄထႅင်ႈ ပွတ်းဢွၼ်ႇတွၼ်ႈၼိုင်ႈ တီႈဢၼ် ၸုမ်းသိုၵ်း RCSS ၼႆၶႃႈၼေႃႈ။ ၸုမ်းသိုၵ်း RCSS ၼႆၶႃႈ ဢၼ်ၼႆႉၵေႃႈ ဢၢင်ႈမႃးတီႈတႆးလွတ်ႈလႅဝ်းၶႃႈၼေႃႈ။ ဢၼ်ၼႆႉၵေႃႈ တပ်ႉသိုၵ်းၸိုင်ႈတႆး RCSS/SSA လႄႈ ၵူၼ်းမိူင်း ႁူမ်ႈမိုဝ်းၵၼ် ယွပ်းၽူႈလၵ်ႉ လွႆလူင် လွႆလူင် ဝၼ်းထီႉ 8 12 လိူၼ် ပီ 2025။ မိူဝ်ႈၼႂ်းဝၼ်းထီႉ 3 12 လိူၼ် ပီ 2025 ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈ ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈ ပွင်ႇၶၢဝ်ႇမႃးၼၼ်ႉသေ ယူႇတီႈတပ်ႉသိုၵ်းၸိုင်ႈတႆး RCSS/SSA လႆႈၶဝ်ႈၵႂႃႇတီႉယွပ်းၽူႈလၵ်ႉ လူတ်ႉၶိူင်ႈ တီႈဝၢၼ်ႈသႃးလူး ဢိူင်ႇဝၢၼ်ႈၼႃး ၸႄႈဝဵင်းမိူင်းတူၼ် ဝႃႈၼႆ။ ၼႂ်းဝၼ်းၼၼ်ႉ ၸဝ်ႈၶွင်လူတ်ႉၶိူင်ႈ ၸိုဝ်ႈ သႅဝ်ႇႁူၺ်ႇ သႅဝ်ႇႁူၺ်ႇ ၸဝ်ႈၶွင် ယွၼ်းၼွမ်းၶႃႈ ဢဝ်လွင်ႈတၢင်းပိူင်ပဵၼ် ဢဝ်လွင်ႈတၢင်းပိူင်ပဵၼ် လွင်ႈထုၵ်ႇၺႃးၽူႈလၵ်ႉ တီႈၼႂ်းဝၢၼ်ႈ လၵ်ႉလူတ်ႉၶိူင်ႈၵႂႃႇၼၼ်ႉ တိူင်ႇလၢတ်ႈပၼ်တီႈ ၽူႈမီးပုၼ်ႈၽွၼ်း ၼႂ်းတပ်ႉသိုၵ်း ၼႂ်းတပ်ႉၸုမ်း 727 ၽၢႆႇတႂ်ႈၵုမ်းၵမ် တပ်ႉသိုၵ်းၸိုင်ႈတႆး RCSS/SSA ယူႇတီႈၽူႈမီးပုၼ်ႈၽွၼ်း ၼႂ်းတပ်ႉၸုမ်း လႆႈၵႂႃႇတီႉယွပ်းဢဝ်တူဝ်ၽူႈလၵ်ႉ ၸိုဝ်ႈ မိၼ်းၶၢၼ်ႉၵျေႃႇ ဢႃႇယု 19 ပီ ၸၢဝ်းမၢၼ်ႈ ယူႇဝၢၼ်ႈသႃးလႃး ယူႇဝၢၼ်ႈသႃးလႃးမိူၼ်ၵၼ် လႄႈ တေဢဝ်တၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင် RCSS မီးဝႆႉၼၼ်ႉ ၼႆယူႇယဝ်ႉ။ လူတ်ႉၶိူင်ႈဢၼ်ထုၵ်ႇၺႃး မိၼ်းၶၢၼ်ႉၵျေႃႇ လၵ်ႉၵႂႃႇၼၼ်ႉၵေႃႈ ယူႇတီႈၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS/SSA သိမ်းလႆႈသေ ဢဝ်ဢၢပ်ႈပၼ်ၶိုၼ်း တီႈၼႂ်းမိုဝ်း သဵဝ်ႈႁူၺ်ႇ ၵေႃႉပဵၼ်ၸဝ်ႈၶွင်လူတ်ႉၶိူင်ႈ ယဝ်ႉတူဝ်ႈလီငၢမ်းလႄႈ ယူႇတီႈၸဝ်ႈၶွင်လူတ်ႉၶိူင်ႈၵေႃႈ ပဵၼ်ဢၼ်ႁူမ်ၸူမ်းသိူဝ်းတႄႉတႄႉဝႃႈဝႃႈယူႇယဝ်ႉ။ ၼင်ႇႁိုဝ် ပေႃႈမႄႈၵူၼ်းမိူင်းလႄႈ လုၵ်ႈလၢၼ်ၼေႃႇတႅၼ်းၶိူဝ်းႁဝ်း ပေႃးတေလွတ်ႈၵၢင်းၽေးၶဵၼ်လူင် ယႃႈမဝ်းၵမ် ၽူႈလၵ်ႉၵူၼ်းၸူၼ်ၼႆႉ ယူႇတီႈတပ်ႉသိုၵ်းၸိုင်ႈတႆး RCSS/SSA တေသိုပ်ႇႁူမ်ႈမိုဝ်း ၸွမ်းပေႃႈမႄႈၵူၼ်းမိူင်းႁဝ်းၶႃႈထႅင်ႈသေ ၶိုင်ပွင်ႁဵတ်းသၢင်ႈၵႂႃႇ ၶိုင်ပွင်ႁဵတ်းသၢင်ႈၵႂႃႇယူႇၼႆယဝ်ႉ။ တႆးလွတ်ႈလႅဝ်း တႅမ်ႈတၢင်ႇ မိူဝ်ႈၼႂ်းဝၼ်းထီႉ 8 12 လိူၼ် ပီ 2025 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ ပေႃးၶႃႈမႃးထွမ်ႇတူၺ်းငဝ်းလၢႆး ၸိူဝ်းၼႆႉၼႆ မၼ်းပဵၼ်လွင်ႈဢၼ်လီ ပုၼ်ႈတႃႇၵူၼ်းမိူင်းႁဝ်းၶႃႈလႄႈသင် ပဵၼ်လွင်ႈၸမ်ၸႂ် ပုၼ်ႈတႃႇၵူၼ်းမိူင်းလႄႈ တပ်ႉသိုၵ်းႁဝ်းၶႃႈလႄႈသင် ၼႆၸႃႉၵႂႃႇ ၸိူဝ်းၼႆႉ မၼ်းတေပဵၼ်မႃး လွင်ႈတၢင်းၵၢၼ်ၽွမ်ႉႁူမ်ႈ ၼႂ်းၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းၶႃႈၼၼ်ႉ တႄႉတႄႉဝႃႈဝႃႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးၶိုၼ်း တီႈၼႂ်းၶၼ်ႈတွၼ်ႈ ၶၢဝ်ႇပီမႂ်ႇပီၼွင်ႉလွႆ ဢၼ်တီႈပဵၼ်ယူႇ ၼႂ်းဝၼ်းမိူဝ်ႈၼႆႉ ၼႂ်းဝၼ်းထီႉ 6 12 လိူၼ်ၼၼ်ႉၶႃႈၼေႃႈ။ ဝၼ်းၶိုၼ်းပီမႂ်ႇႁဝ်းၶႃႈတႄႉ တေပဵၼ်ဝၼ်းထီႉ 7 12 လိူၼ် ပီ 2025 လႄႈ ဝၼ်းထီႉ 6 12 လိူၼ် ပီ 2025 ၼႆႉ ႁဵတ်းပွႆးႁပ်ႉတွၼ်ႈပီမႂ်ႇဢေႃႈ။ ပီၵဝ်ႇ 2716 သုတ်းသဵင်ႈသေ ယဵပ်ႇၶဝ်ႈပီမႂ်ႇ 2717 ဢေႃႈ။ ပီတဢၢင်းႁဝ်းၶႃႈၼႆႉ ၼပ်ႉၸွမ်းပီမႁႃႇသၵ်ႉၵရဵတ်ႈ ၸဵမ်မိူဝ်ႈၽြႃးပဵၼ်ၸဝ်ႈပႆႇၵိူတ်ႇဢေႃႈ။ ဢေႃႈ ယွၼ်းၼွမ်းၵၼ်ၼေႃႈ။ တေယွၼ်းၼွမ်းတီႈၶႆႈၶူဝ်ၼႆၶႃႈၼေႃႈ။ ဢၼ်ၼႆႉတႄႉ ၵူၼ်းလူင်ၶဝ်လၢတ်ႈဝႃႈၼၼ်ဢေႃႈ ၼႆယဝ်ႉ။ မၼ်းၸၢႆးၶိုၼ်းသိုပ်ႇလၢတ်ႈဝႃႈ ပွႆးပီမႂ်ႇတေႁဵတ်းမႃး မိူဝ်ႈလႂ်ၼႆတႄႉ ဢမ်ႇလႆႈႁူႉတႄႉတေႃႈ။ ၵူၺ်းၵႃႈ တီႈဝဵင်းၼမ်ႉၶမ်းတႄႉ ႁဵတ်းၶိုၵ်ႉၶႅမ်ႉ ႁဵတ်းၶိုၵ်ႉၶႅမ်ႉတႄႉယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ပီမႂ်ႇပီႈၼွင်ႉလွႆႁဝ်းၶဝ် ဢၼ်ၸတ်းႁဵတ်းၵႂႃႇတီႈလႂ်ၶႃႈၼႆႉ တီႈၸႄႈဝဵင်းၼမ်ႉၶမ်းၼႆၶႃႈၼႆႉၼေႃႈ။ ဢၼ်ၼႆႉၵေႃႈပဵၼ်ၸိူင်ႉႁိုဝ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၼ်းထီႉ 8 12 လိူၼ် ပီ 2025 ပၢင်တိုၵ်းထႆး ၵမ်ႇပူးၶျႃး တေၶိုၼ်ႈယဝ်ႉ တေယၢမ်းၼႆၸဝ်ႉ။ သိုၵ်းၵမ်ႇပူးၶျႃး တိုၵ်းယိုဝ်းသႂ်ႇတပ်ႉသိုၵ်းထႆး ဢွၼ်တၢင်း သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် တီႈၶျွင်ႈဢၢၼ်ႇမႃႉ တီႈၶျွင်ႈဢၢၼ်ႇမႃႉ ၸႄႈတွၼ်ႈ ဢူးပူၼ်းရၢတ်ႉၶျထႃႇၼီႇ ယၢမ်း 6 မူင်းပၢႆ တပ်ႉၵၢင်ႁၢဝ်ထႆး ဢဝ်ႁိူဝ်းမိၼ် M16 ၵႂႃႇပွႆႇမၢၵ်ႇသႂ်ႇတပ်ႉသိုၵ်းၵမ်ႇပူးၶျႃး ယၢမ်း 8 မူင်း 30 မိၼိတ်ႉ သိုၵ်းၵမ်ႇပူးၶျႃး ႁိုဝ် သိုၵ်းၶမဵၼ် ဢဝ်မၢၵ်ႇလူင် BM-21 ယိုဝ်းၶဝ်ႈသႂ်ႇ ၾင်ႇထႆး တူၵ်းသႂ်ႇဢွင်ႈတီႈသဝ်း တီႈယူႇသဝ်းၵူၼ်းမိူင်း ပွတ်းၸႄႈတွၼ်ႈ မူႇရီႇလမ်ႇ မူႇရီႇလမ်ႇ ပႆႇႁူႉလွင်ႈလူႉသုမ်း။ မိူဝ်ႈလဵဝ် ပၢင်တိုၵ်း သိုၵ်းသွင်ၽၢႆႇ သိုပ်ႇပဵၼ်ၵႂႃႇႁၢဝ်ႈႁႅင်း လၢႆဢွင်ႈတီႈယဝ်ႉ။ ၽၢႆႇမိူင်းထႆး လႆႈတေႃႉဢဝ်ၵူၼ်းမၢတ်ႈ ၵူၼ်းမိူင်းလၢႆမိုၼ်ႇၵေႃႉ ၸိူဝ်းယူႇႁိမ်းလႅၼ်လိၼ် ၶၢႆႉပၢႆႈၽေးပၢင်တိုၵ်းဝႆႉ ဝႃႈၼႆ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်း ပဵၼ်ပၢင်တိုၵ်းတီႈ ဢၼ်ၶမဵၼ်ၶဝ်ႁဵတ်းၼၼ်ႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးၶႃႈမႃးထတ်းတူၺ်းၸိူင်ႉၼႆၼႆႉ မၼ်းတေပဵၼ်လွင်ႈလီႁႃႉ လွင်ႈၸႃႉႁႃႉၼႆ ႁဝ်းၶႃႈဢွၼ်ၵၼ်မႃးထတ်းတူၺ်းၵႂႃႇၸွမ်းၵၼ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉႁိုဝ်ၵေႃႈ ၵမ်းၼႆႉၵေႃႈ တေၶဝ်ႈမႃးထႅင်ႈ ၼႂ်းၼႃႈတီႈ SSPP ႁဝ်းၶႃႈ ၵုမ်းၵမ်လႄႈ ဢၼ်ဝႃႉ UWSA ၶဝ်ယူႇႁွတ်ႈၸိူဝ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးပီႈၼွင်ႉႁဝ်းၶဝ် ဢၼ်ပဵၼ်ၽူႈႁၵ်ႉၸိူဝ်ႉၸၢတ်ႈၶဝ် ၼႂ်းမုၵ်ႉၸုမ်းၽၢႆႇတၢင်းႁွင်ႇ လၢတ်ႈမႃးဝႃႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼႆႉၼႆၶႃႈၼေႃႈ၊ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼႆႉ ၸုမ်းၵျႃႇၽႅၼ်ႉၼႆႉ မီးဝႆႉလၢႆဢွင်ႈတီႈၶႃႈ။ ၵူၺ်းၵႃႈ မီးဝႆႉလၢႆဢွင်ႈတီႈ ဢၼ်ဝႃႈၼၼ်ႉ ဢၼ်ႁႃသိုဝ်ႉၽၵ်းသိုဝ်ႉယိူဝ်ႈပၼ်ၶဝ် လႄႈ သူင်ႇပၼ်ၶဝ်ၼၼ်ႉၵေႃႈ တိုၵ်ႉပဵၼ်ၵူၼ်းၼႂ်းမုၵ်ႉၸုမ်း SSPP ႁဝ်းၶႃႈ တင်းပိုၵ်း။ ၵူၺ်းၵႃႈ ဢၼ်ဢဝ်ႁူမ်ႇလူမ်ႈ ၸၼ်ႉထီႉၼိုင်ႈၼၼ်ႉ တေပဵၼ်သိုၵ်းဝႃႉ UWSA၊ ၸၼ်ႉထီႉသွင် တေပဵၼ်သိုၵ်းၶူဝ်းၶဵဝ် SSPP၊ ၸၼ်ႉထီႉသၢမ် တေပဵၼ်သိုၵ်းၵူၼ်းမိူင်း။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼႆႉ မီးလၢႆဢွင်ႈတီႈၶႃႈ။ ၵူၺ်းၵႃႈ ဢွင်ႈတီႈဢၼ်ၵဝ်ၶႃႈလၢတ်ႈၼၼ်ႉ ဢၼ်ၵဝ်ၶႃႈဢမ်ႇလၢတ်ႈပႃးၼၼ်ႉၼႆ ၵူဝ်မၼ်းၼႃႇၵူၼ်းမိူင်းၼႂ်းပိုၼ်ႉတီႈလႄႈ ၵဝ်ၶႃႈတေဢမ်ႇလၢတ်ႈပႃး။ ဢၼ်ၼႆႉတႄႉ မၼ်းယူႇၼႂ်းၸႄႈဝဵင်းလၢႆးၶႃႈ မီးၽၢႆႇတၢင်းဢွၵ်ႇ မီးၽၢႆႇတၢင်းဢွၵ်ႇ ႁိုဝ် ဢမ်ႇၼၼ် တၢင်းႁွင်ႇဝဵင်းလၢႆးၶႃႈၼႆႉ မီးဢေႃႈ။ မိူၼ်ၸိူင်ႉၼင်ႇ တၢင်းတူင်ႇလၢဝ်းၸိူဝ်းၼႆႉၵေႃႈ ၶိုၼ်းဢဝ်ၸုမ်းၵျႃႇၽႅၼ်ႉ ဢၼ်လုၵ်ႉတီႈၸႄႈဝဵင်းၵျွၵ်ႉမႄးၼၼ်ႉ ဢၼ်လႆႈ တီႈၸႄႈဝဵင်းၵျွၵ်ႉမႄးၼၼ်ႉ မီးမွၵ်ႈ 300 ပၢႆ ဢၼ်ပိူၼ်ႈယွပ်းလႆႈၼၼ်ႉ ၵႂႃႇ 28 ၵေႃႉ ႁိုဝ် ထိုင် 30 ၵေႃႉၵူၺ်း။ ဢၼ်ၼၼ်ႉၵေႃႈ ၶိုၼ်းယၢႆႉတီႈၵျွၵ်ႉမႄးၼႆႉ လူင်းမႃးတီႈတူင်ႇလၢဝ်းၼႆႉၵေႃႈမီးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ SSPP ႁဝ်းၶႃႈ ႁဵတ်းလိၵ်ႈပိုၼ်ၶၢဝ်ႇၵႂႃႇယဝ်ႉ ႁဵတ်းၸိူင်ႉႁိုဝ်ၶႃႈၼၼ်ႉ ၵမ်းၼႆႉ ပဵၼ်သူၸဝ်ႈ ၸွမ်းယၢႆႉၸွမ်းသူင်ႇပၼ်ၸုမ်းၵျႃႇၽႅၼ်ႉ လႄႈ လၢႆးႁႃငိုၼ်းၼႆႉ တေလႆႈဢဝ်ၸွမ်း ဢၼ်တီႈလူင်ပွင်ၸိုင်ႈ လုမ်းၵမ်ႇၽႃႇၶဝ် ၵူႈမိူင်းမိူင်း သင်ႁေ ဢၼ်ပဵၼ်ၶႄႇၼၼ်ႉ ပွႆႇဢွၵ်ႇမႃးၵဝ်းၶႃႈႁႃႉၼႆ ဢၼ်ၼႆႉၵေႃႈ ၶႃႈၵေႃႈၶႂ်ႈႁူႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်သူၸဝ်ႈတႄႉ လႅပ်ႈတေလႆႈၵိၼ်လီၼုင်ႈလိူင်ႇ။ ၵူၺ်းၵႃႈ ၵူၼ်းမိူင်းႁဝ်းၶႃႈလူး ဢၼ်လႆႈၽၢၼ်ၵေႃႈ တေၽၢၼ်ၵႂႃႇတိၵ်းတိၵ်း၊ ဢၼ်လႆႈၵွတ်ႇၵေႃႈ တေလႆႈၵွတ်ႇၵႂႃႇတိၵ်းတိၵ်းၼႆ ၶႂ်ႈပိုင်ႈဢိင်ဢႃးၵူဝ်းသူၸဝ်ႈၸႃႉ ဢၼ်မီးပၢႆးႁူႉယႂ်ႇတၢင်းႁၼ်ၵႂၢင်ႈၸိူဝ်းၼၼ်ႉ ႁႂ်ႈပွင်ႇၸႂ်ပၼ် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ႁႄႉၵင်ႈ မိူၼ်ၸိူင်ႉၼင်ႇ လိၵ်ႈပိုၼ်ၽၢဝ်ႇသူဢွၵ်ႇဝႆႉၼၼ်ႉ ၶၼ်ၶၼ်ၽႂ်းၽႂ်းၼႆ ၸွင်ႇလႆႈ။ လိၵ်ႈပိုၼ်ၽၢဝ်ႇသူမီးလၢႆၽိုၼ်ၵေႃႈ ၵူၼ်းမိူင်းၵဵပ်းၽွမ်တွမ်ၸူႉဝႆႉ၊ ၵူၺ်းၵႃႈ ဢၼ်သူႁဵတ်းၸွမ်းၼၼ်ႉ ဢမ်ႇမိူၼ်ၼင်ႇၼႂ်းလိၵ်ႈပိုၼ်ၶၢဝ်ႇၼၼ်ႉ ႁေပွၵ်ႈႁေၵမ်းၼႆ ဢၼ်ၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ ၸွမ်းတူၺ်းဝႆႉယူႇတႃႇသေႇ။ ၵူၺ်းၵႃႈ ဢၼ်မိူၼ်ၸိူင်ႉၼင်ႇ ပူႇၵၢင်ႉပူႇၵႄႇ ဢၼ်ယူႇၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉၵေႃႈ ပွင်ႇၸႂ်ပၼ်ၶဝ်ယူႇ။ သင်ဝႃႈဢမ်ႇပဵၼ်ၸႂ်ၶဝ်ၵေႃႈ တိုၼ်းတေလႆႈၺႃးယၢင်ႈၽႆး၊ သင်ဝႃႈပဵၼ်ၸႂ်ၶဝ်ၼႆၵေႃႈ ၵူၼ်းမိူင်းၵေႃႈ သမ်ႉတေပႅင်းၸင်းၵႂႃႇ။ မိူၼ်ၸိူင်ႉၼင်ႇ ၵွၼ်းဢိူင်ႇပူႇၵၢင်ႉပူႇႁဵင်ၶဝ်ၸႃႉၵႂႃႇၸိူဝ်းၼႆႉ လီလႆႈႁၼ်ၸႂ်တႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈပဵၼ်ၼႂ်းၼႃႈတီႈ RCSS ၵုမ်းၵမ် ပေႃးၼႆၸိုင် ပူႇၵၢင်ႉပူႇႁဵင်ၶဝ်ၸိူဝ်းၼႆႉ မီးဢႃႇၼႃႇတႄႉတႄႉၶႃႈဢေႃႈ တႃႇၵူၼ်းမိူင်း။ ဢမ်ႇၸႂ်ႈဝႃႈမီးဢႃႇၼႃႇပၼ်တႃႇၵူၼ်းသိုၵ်းၶႃႈၼႃႇ။ ပူႇၵၢင်ႉပူႇႁဵင် ၼႂ်းၼႃႈတီႈ RCSS ၶဝ်ၵုမ်းၵမ်ၼႆႉ ပေႃးပဵၼ်ၼႂ်းၼႃႈတီႈ SSPP ၵုမ်းၵမ်သမ်ႉ ပူႇၵၢင်ႉပူႇႁဵင်ၼႆႉ တေလႆႈမီးဢႃႇၼႃႇတႅၼ်းတပ်ႉသိုၵ်းသေ တႃႇတေႁဵတ်းမိူၵ်ႈလႆႈ တႃႇတေၸီႉသင်ႇလႆႈၵူၼ်းမိူင်းၼၼ်ႉၼႆ ဢၼ်ၼႆႉမၼ်းပိူင်ႈၵၼ်ၸိူင်ႉၼႆၶႃႈဢေႃႈ ၼႃႇ။ လွင်ႈဢၼ်တီႈ SSPP ႁဝ်းၶႃႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၽိတ်းတင်းပိုၵ်းႁႃႉၼႆ ဢမ်ႇၸႂ်ႈဝႃႈၽိတ်းတင်းပိုၵ်းၶႃႈ။ ၵူၺ်းၵႃႈဝႃႈ ဢမ်ႇၽိတ်းတင်းပိုၵ်းၼၼ်ႉၼႆ တပ်ႉသိုၵ်းႁဝ်းၶႃႈ တေၵႅတ်ႇၶႄပၼ်ပဵၼ် ပေႃႈမႄႈပီႈၼွင်ႉၵူၼ်းမိူင်းႁႃႉ၊ တေၵႅတ်ႇၶႄပၼ်ၸုမ်းလဝ်ႈပၢၼ်ႇ ဢၼ်တေမႃးယႃႉၽႅၼ်ႇလိၼ်ႁဝ်းႁႃႉ၊ ဢမ်ႇၼၼ် တေမႃးႁဵတ်းႁႂ်ႈလုၵ်ႈလၢၼ်ၼေႃႇတႅၼ်းၶိူဝ်းႁဝ်းၶႃႈၼၼ်ႉ တူၵ်းတႅမ်ႇၵႂႃႇတိၵ်းတိၵ်းႁႃႉ၊ ဢမ်ႇၼၼ် တေဢဝ်ၶွင်ၼိူဝ်လိၼ်တႂ်ႈလိၼ်ႁဝ်းၶႃႈၼၼ်ႉ ဢၢပ်ႈပၼ်ၸုမ်းၶႄႇ ၸုမ်းလဝ်ႈပၢၼ်ႇၶႄႇၶဝ်ၸိူဝ်းၼၼ်ႉႁေ တႃႇတေမႄႈယႃႉၼႃႈတီႈ ႁႂ်ႈမၼ်းပေႃးလူႉၵွႆၵႂႃႇ ၼႃႈၼေႃႇတႅၼ်းၶိူဝ်းႁဝ်းၶႃႈ တေလႆႈႁူႉ သိုပ်ႇပိုၼ်းတႆးႁဝ်း တီႈၼၼ်ႈပဵၼ်ၼႆ တီႈၼၼ်ႈပဵၼ်ၼႆၼႆၼႆႉ ၵူၼ်းလူင်ၼႂ်းမုၵ်ႉၸုမ်း SSPP ႁဝ်းၶႃႈ ၸွင်ႇယၢမ်ႈဝူၼ်ႉထိုင်တီႈၼၼ်ႈၶႃႈ။ မိူင်းပိူၼ်ႈၼႆႉ ပေႃးဝႃႈတီႈလႂ်ပဵၼ်ၶွင်ၵဝ်ႇၵႄႇၵိုၵ်းပိုၼ်း ပေႃးၼႆၸိုင် ပိူၼ်ႈတေၵႂႃႇၶိုၼ်ႈဝႃႈ ပဵၼ်ၶွင်ၵဝ်ႇၵႄႇၵိုၵ်းပိုၼ်း ၵိုၵ်းၵမ်ႇၽႃႇၼႆသေ ဢၼ်ၼၼ်ႉမၼ်းတေလႆႈႁပ်ႉၽွၼ်းလီ တွၼ်ႈတႃႇၵူၼ်းမိူင်းလႄႈသင် ႁပ်ႉၽွၼ်းလီပုၼ်ႈတႃႇ ၸိူဝ်ႉၸၢတ်ႈဝၢၼ်ႈမိူင်းလႄႈသင်ၼႆ ဢၼ်ၼႆႉၸုမ်း မုၵ်ႉၸုမ်း SSPP ႁဝ်းၶႃႈ ၸွင်ႇယၢမ်ႈႁူႉယၢမ်ႈႁၼ်ၶႃႈ။ ၶွင်ၵိုၵ်းပိုၼ်းၵဝ်ႇၵႄႇႁဝ်းၶႃႈ ဢၼ်ယူႇဝႆႉၼႂ်းမိူင်းတႆးၼၼ်ႉ ဝႃႈလႃႈၵေႃႈ သူၸဝ်ႈဢမ်ႇလႆႈလဵပ်ႈႁဵၼ်းတူၺ်း၊ သူၸဝ်ႈဢမ်ႇလႆႈႁူႉဝႃႈ တီႈလႂ်ပဵၼ်ၶွင်ၵဝ်ႇၵႄႇၵိုၵ်းပိုၼ်း။ ဢၼ်လႂ်တီႈမၢၼ်ႈၶဝ်မႃးတႄႇတင်ႈၵွင်းမူး ဢၼ်မႂ်ႇၸၢၵ်ႈၸၢၵ်ႈၸိၵ်းၸိၵ်းၸိူဝ်းၼၼ်ႉ သူၸဝ်ႈဝူၼ်ႉဝႃႈ မၼ်းပဵၼ်ၵွင်းမူးဢၼ်လီၵၢပ်ႈ ဢၼ်လီဝႆႈ ဢၼ်လီၶုပ်ႉ ဢၼ်လီၶုပ်ႉႁေ ယုၵ်ႉမိုဝ်းတၢင်ႇႁူဝ်ဝႆႈယူႇၶႃႈႁႃႉၼႆ။ ဢၼ်ၼႆႉ ပိူၼ်ႈပေႃးၼိၵ်ႈၼၢမ်ႇႁဝ်းၵူႈလွင်ႈလွင်ႈယဝ်ႉ။ ဢၼ်ပဵၼ်ၶူဝ်းၵိုၵ်းပိုၼ်းႁဝ်းၶႃႈၼၼ်ႉသမ်ႉ ဢွၼ်ပိူၼ်ႈယႃႉ ဢွၼ်ပိူၼ်ႈၵွႆ ဢွၼ်ပိူၼ်ႈၵူၼ်ႇပႅၼ် ႁဵတ်းလႆႈယူႇတိၵ်းတိၵ်း။ ၶႃႈႁဝ်းၶႂ်ႈထၢမ်ထိုင်ဝႃႈ သူၸဝ်ႈဢဝ်ဢီႈသင်မႃးႁဵတ်းႁူဝ်ၸႂ် ယဝ်ႉၵေႃႈ ဢဝ်ဢီႈသင်မႃးသႂ်ႇဝႆႉၼႂ်းႁူဝ်သေဝူၼ်ႉၶႃႈ။ ဢၼ်ၼႆႉၶႃႈ မိူဝ်ႈလဵဝ်ၼႆႉ ၼႂ်းၸႄႈဝဵင်းလၢႆးၶႃႈ ၼႂ်းၸႄႈဝဵင်းမိူင်းၵိုင် တီႈၼမ်ႉလၼ်ႈၼႆႉၵေႃႈမီးၶႃႈ ၸုမ်းၵျႃႉၽႅၼ်ႉၼႆႉ တီႈၼမ်ႉလၼ်ႈၼႆႉ ပႆႇပေႃးၼမ်ၶႃႈ။ ယဝ်ႉၵေႃႈ ၼႂ်းၸႄႈဝဵင်းသီႇပေႃႉၼႆႉၵေႃႈ ၼမ်ၶႃႈၼႃႇ။ ယဝ်ႉၵေႃႈ ဢၼ်ၼမ်သေပိူၼ်ႈၼႆႉ ၼႂ်းၸႄႈဝဵင်းၵေးသီးၼႆႉ မီးပဵၼ်ႁႃႈတီႈၶႃႈ။ ႁႃႈတီႈၼႆႉ တီႈလႂ်လၢႆလၢႆၼႆႉ ၶႃႈႁဝ်းၵေႃႈဢမ်ႇႁူႉ ၶဝ်ဝႃႈမီးႁႃႈတီႈၼႆႉ။ ၽၢႆႇတၢင်းဢွၵ်ႇၵေးသီးၼႆႉတႄႉ ၶႂ်ႈသင်ဝႃႈ ယိပ်းၵွင်ႈၵၢင်ႇႁေ ပေႃးၼႆတႄႉ သိုၵ်း SSPP ၼၼ်ႉ ဢမ်ႇမီးၶိုင်ႈၶဝ်ၶႃႈၼႃႇ။ ဢၼ်ၼႆႉ ၽၢႆႇတၢင်းဢွၵ်ႇၵေးသီးၼႆႉ သမ်ႉသႂ်ႇဢၼ်တီႈပဵၼ်ႁူဝ်ၼႃႈၸုမ်းၵျႃႉၽႅၼ်ႉၼၼ်ႉ သမ်ႉသႂ်ႇသိူဝ်ႈၶူဝ်းသိုၵ်းၶူဝ်းၶဵဝ် SSPP ထႅင်ႈၶႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ SSPP ၶဝ်ပႆႇပွင်ႇၸႂ်ၵေႃႈ ႁဝ်းၶႃႈၵေႃႈ ဢမ်ႇၸၢင်ႈဝႃႈႁိုဝ်။ ၽၢႆႇၶၢဝ်ႇဢၼ်ၶႄႇၶဝ်လၢတ်ႈဢွၵ်ႇမႃးၵေႃႈ ပေႃးလႆႈယိၼ်းယူႇတဵမ်ႁူၶႃႈ။ တေဝႃႈၵူၼ်းဢမ်ႇလႅတ်း တေဝႃႈၵူၼ်းလႅတ်းဢမ်ႇမီးၵေႃႈ ၵူၼ်းလႅတ်းသမ်ႉပေႃးတဵမ်ၵႂႃႇသဵင်ႈၶႃႈ ၼႂ်းမုၵ်ႉၸုမ်း SSPP ၶႃႈၼၼ်ႉၼႃႇ။ ၸိုဝ်ႈဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉဝႆႉၶႃႈ လွင်ႈၼႆႉ။ သမ်ႉထၢမ်ဝႃႈ ၵူၼ်းဢွၵ်ႇၶၢဝ်ႇၼၼ်ႉ သူႁူႉတီႈလႂ်မႃး။ ၵူၼ်းဢွၵ်ႇၶၢဝ်ႇၼႆႉ ႁူတႃၶဝ်ၼမ်ႁေ ၵူၼ်းၼႂ်းတပ်ႉသိုၵ်းသူၶႃႈၼႃႇ။ ဢေႃႈၶႃႈ ၼႂ်းဝၼ်းထီႉ 10 ၼၼ်ႉ ၽၢၵ်ႇပီႈၼွင်ႉၶဝ် တိတ်းတၢမ်းပႂ်ႉတူၺ်းၶၢဝ်ႇဢၼ်ၼႆႉၶႃႈၼေႃႈ။ ၶၢဝ်ႇဢၼ်တီႈပိုၼ်ၶၢဝ်ႇ SSPP ၶဝ်ဢွၵ်ႇဝႆႉၼၼ်ႉ မၼ်းမီးဝႆႉ ၼိုင်ႈၼႃႈ သွင်ၼႃႈ သၢမ်ၼႃႈ သီႇၼႃႈၶႃႈၼေႃႈ။ သီႇၼႃႈပၢႆၶိုင်ႈၼႆႉ ၶႃႈတေမႃးၵဵပ်းၽတ်းႁေႃးၼႄပီႈၼွင်ႉၶဝ်ၵႂႃႇ ၼႂ်းဝၼ်းထီႉ 10 ၼႆႉၶႃႈ။ လွင်ႈပိုၼ်ၽၢဝ်ႇဝၼ်းၽူႈႁတ်းႁၢၼ် ၼႂ်းမုၵ်ႉၸုမ်း SSPP ၶႃႈၼၼ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးၵဵပ်းၽတ်းႁေႃးၼႄ ပီႈၼွင်ႉၶဝ်ၵႂႃႇ ၼႂ်းဝၼ်းထီႉ 10 ၼႆႉၶႃႈ။ ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇမႃးထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တီႈလႂ်ၼႆ ပႆမႃးထွမ်ႇၵႂႃႇၸွမ်းၵၼ်ၶႃႈ ပီႈၼွင်ႉၶဝ်။ ဢေႃႈၶႃႈ တပ်ႉၵၢင်ႁၢဝ်သိုၵ်းမၢၼ်ႈ ၶဝ်ႈပွႆႇမၢၵ်ႇသႂ်ႇတီႈထၢင်ၶုတ်းၶမ်း ၼႂ်းၸႄႈဝဵင်းပၢၼ်ႇမွၵ်ႇ ၼၼ်ႉသေ မီးၵူၼ်းမိူင်းလူႉတၢႆၼိုင်ႈၵေႃႉ မၢတ်ႇၸဵပ်းႁူၵ်းၵေႃႉ။ ဝၼ်းထီႉ 8 12 လိူၼ် ပီ 2025 ၼေႃႇႁၢၼ်။ မိူဝ်ႈၼႂ်းဝၼ်းထီႉ 7 12 လိူၼ် ပီ 2025 တပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈ ၶဝ်ႈပွႆႇမၢၵ်ႇလူင် လူင်းသႂ်ႇဢွင်ႈတီႈထၢင်ၶုတ်းၶမ်း ဢၼ်မီးတီႈၼႂ်းၸႄႈဝဵင်းပၢၼ်ႇမွၵ်ႇ ဢၼ်မီးတီႈလႅၼ်လိၼ်ၸႄႈၵႅင်း လႄႈ မိူင်းၶၢင် တိတ်းၸပ်းၵၼ်ၼၼ်ႉသေ ႁဵတ်းႁႂ်ႈမီးၵူၼ်းမိူင်းတၢႆၼိုင်ႈၵေႃႉ လႄႈ မၢတ်ႇၸဵပ်းႁူၵ်းၵေႃႉၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ မိူဝ်ႈဝႃးယၢမ်းဝၢႆးဝၼ်း မွၵ်ႈ 2 မူင်းၼၼ်ႉ ႁိူဝ်းမိၼ်တိုၵ်းသိုၵ်းမၢၼ်ႈသွင်လမ်း ဢဝ်မၢၵ်ႇပွႆႇလူင်းသႂ်ႇဢွင်ႈတီႈၶုတ်းၶမ်း ဢၼ်မီးတီႈၽၢႆႇႁွင်ႇဝဵင်းပၢၼ်ႇမွၵ်ႇ 20 လၵ်းၼၼ်ႉသေ ႁဵတ်းႁႂ်ႈၵူၼ်းၸၢႆးဢႃႇယု 33 ပီ ၵေႃႉၼိုင်ႈ လႆႈတၢႆထင်တီႈၵႂႃႇၼႆ ၵူၼ်းၼႂ်းပိုၼ်ႉတီႈ ဢၼ်ႁူႉလွင်ႈငဝ်းလၢႆး လွင်ႈၼႆႉ လၢတ်ႈၼႄတီႈသိုဝ်ႇၶၢဝ်ႇ KNC ၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ လၢတ်ႈၼႄဝႃႈ ၵႂႃႇပွႆႇသႂ်ႇ မိူဝ်ႈၶမ်ႈဝႃးဢေႃႈ လႆႈႁူႉဝႃႈ ပဵၼ်ႁိူဝ်းမိၼ်ၵႅတ်ႉၽၢႆႇတႃႇသွင်လမ်း ၵႂႃႇပွႆႇမၢၵ်ႇလူင်းသႂ်ႇပႅတ်ႇလုၵ်ႈၼႆဢေႃႈ။ ၵႂႃႇပွႆႇသႂ်ႇၼိုင်ႈလုၵ်ႈ ၼိုင်ႈပွၵ်ႈသွင်လုၵ်ႈ ၼိုင်ႈပွၵ်ႈ လုၵ်ႈသွင်လုၵ်ႈ တႃႇသီႇၵမ်း။ ယွၼ်ႉထုၵ်ႇပွႆႇမၢၵ်ႇသႂ်ႇလႄႈ ၵူၼ်းမိူင်းဢၼ်ပႂ်ႉဝႆႉမေႃႇၶမ်းၼၼ်ႉ လႆႈလူႉတၢႆၵႂႃႇၼိုင်ႈၵေႃႉ မၢတ်ႇၸဵပ်းႁူၵ်းၵေႃႉ။ ၼႂ်းႁူၵ်းၵေႃႉၼၼ်ႉ တႃႇသွင်ၵေႃႉတႄႉ ပဵၼ်ၸၢဝ်းၶိူဝ်းၶႄႇ ၶဝ်တိုၼ်းဝႃႈ ဢမ်ႇမေႃလၢတ်ႈၵႂၢမ်းမၢၼ်ႈသေဢိတ်းၶႃႈ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ ၽၢႆႇၽွင်းငမ်းၵူၼ်းမိူင်း ဝဵင်းပၢၼ်ႇမွၵ်ႇ ပိုၼ်ၽၢဝ်ႇဝႆႉဝႃႈ ဢမ်ႇမီးလွင်ႈတၢင်းသင်သေ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇၼၼ်ႉ မၼ်းဢမ်ႇၸႂ်ႈပိုၼ်ႉတီႈဢၼ်ပဵၼ်ပၢင်တိုၵ်းသင်သေ ပဵၼ်တီႈဢၼ်ၵူၼ်းမိူင်းၶုတ်းၶမ်းၵူၺ်း ဝႃႈၼႆ။ တီႈဝဵင်းပၢၼ်ႇမွၵ်ႇၼႆႉ မိူဝ်ႈဢွၼ်တၢင်းပဵၼ်ပိုၼ်ႉတီႈၼႃႈလိၼ်တပ်ႉသိုၵ်းတႆးလႅင်လႄႈ သိုၵ်းမၢၼ်ႈၶဝ်ၵုမ်းၵမ်ဝႆႉ ၵေႃႉတွၼ်ႈသေ လႆႈထုၵ်ႇၸုမ်းသိုၵ်းပွင်းၸု KIA သိုၵ်းၶၢင် KIA လႄႈ ၸုမ်းသိုၵ်းလုၵ်ႉၽိုၼ်ႉ PDF ၶဝ် ၶဝ်ႈတိုၵ်းသိမ်းၵုမ်းၵမ်ဝႆႉသေ ၼင်ႇႁိုဝ်တေလႆႈၶိုၼ်းၼႃႈလိၼ်ဢၼ်လႆႈပွႆႇၽႃႇဝႆႉၼၼ်ႉၵေႃႈ ၽၢႆႇၼိုင်ႈၵေႃႈ တပ်ႉသိုၵ်းၸိုင်ႈတႆး SNA ၶဝ် လႆႈၶွၼ်ႈႁႅင်းသိုၵ်းသေ ၶိုၼ်းလေႃႇတိုၵ်းၸုမ်းသိုၵ်းၶၢင် KIA လႄႈ PDF ၶဝ် ဢမ်ႇထၢတ်ႇဢမ်ႇဝၢႆး ၸဵမ်မိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇ 30 ဝၼ်းသေ သိုၵ်းမၢၼ်ႈၶဝ်ၵေႃႈ ႁႅၼ်းသိုၵ်းၶဝ်ႈလေႃႇတိုၵ်းဝႆႉထႅင်ႈတၢင်းၼိုင်ႈသေ ဢမ်ႇၵႃး မီးလွင်ႈၸႂ်ႉတိုဝ်း ပႃးတင်းႁိူဝ်းမိၼ်သေ လေႃႇတိုၵ်းပွႆႇမၢၵ်ႇသႂ်ႇၶၢင် KIA PDF ၶဝ် ၵူႈမိုဝ်ႉၵူႈဝၼ်းၼႆယူႇယဝ်ႉ။ ၽူႈၶဝ်ႈၸုမ်းၽၢႆႇၵႅတ်ႇၶႄ PDF PDF ၵေႃႉၼိုင်ႈ လၢတ်ႈၼႄဝႃႈ ငဝ်းလၢႆးၵၢၼ်သိုၵ်း ၼႂ်းဝဵင်းဝၢၼ်ႈမွၵ်ႇ ယၢမ်းလဵဝ်ၼႆႉ ယၢမ်းလဵဝ်ဝႃႈ ၶဝ်ပွႆႇမၢၵ်ႇ တီႈဝၢၼ်ႈမွၵ်ႇ ၵူႈဝၼ်းယဝ်ႉ။ တေႃႇထိုင်မိူဝ်ႈဝႃးၼႆႉၵေႃႈ ၵွပ်ႈပိူဝ်ႈဝႃႈ တပ်ႉပႆလိၼ် ဢမ်ႇၸၢင်ႈထူဝ်းသိုၵ်း ၶိုၼ်ႈၼႃႈ တၢင်းၼႃႈလႅၼ်လိၼ်လႆႈလႄႈ ၶဝ်လႆႈၸႂ်ႉတိုဝ်းႁိူဝ်းမိၼ် ပွႆႇမၢၵ်ႇၸွႆႈၼႆ မီးၶၢဝ်းတၢင်း 1 ဝူင်ႈပၢႆယဝ်ႉ ဝႃႈၼႆ။ ၽၢႆႇၽွင်းငမ်းၵူၼ်းမိူင်း ဝဵင်းပၢၼ်းမွၵ်ႇ ၵေႃႈလႆႈပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 6 လိူၼ်တီႇသႅမ်ႇပႃႇၼၼ်ႉဝႃႈ ၼႂ်းၶၢဝ်းတၢင်းပၢင်တိုၵ်း တီႈဝဵင်းပၢၼ်းမွၵ်ႇၼႆႉ တပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈၶဝ် မႃးပွႆႇမၢၵ်ႇသႂ်ႇၸုမ်း PDF ၶဝ် 1 ဝၼ်းလႂ် 30 လုၵ်ႈပၢႆ မီးမႃး 6 ဝၼ်းထပ်းၵၼ်ယဝ်ႉ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 30 လိူၼ်ၼူဝ်ႇဝႅမ်ႇပႃႇ လႄႈ ၼႂ်းဝၼ်းထီႉ 1 လိူၼ်တီႇသႅမ်ႇပႃႇၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ပွႆႇမၢၵ်ႇ တီႈထၢင်ၶမ်း တီႈၼႂ်းၸႄႈဝဵင်းဝၢၼ်ႈမွၵ်ႇ ဝၢၼ်ႈမွၵ်ႇ ဢၼ်ပဵၼ်ဝဵင်းလူင်မၢႆ 2 မိူင်းၶၢင်ၼၼ်ႉသေ ႁဵတ်းႁႂ်ႈၵူၼ်းမိူင်းလႆႈတၢႆၵႂႃႇ သၢမ်ၵေႃႉၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇလႄႈ ပိုၼ်ၽႄႈၽၢပ်ႈဝႆႉ မိူဝ်ႈၼႂ်းဝၼ်းထီႉ 8 12 လိူၼ် ပီ 2025 ၼႆၶႃႈၼေႃႈ။ ဢေႃႈၶႃႈ လွင်ႈၼႆႉၵေႃႈ ၶၢဝ်ႇၸၢႆးဝၼ်း ယိၼ်းၸူမ်း ၽူႈၵမ်ႉထႅမ်ၶၢဝ်ႇ လႄႈ ပၼ်ႁႅင်းၶၢဝ်ႇ ၶၢဝ်ႇၸၢႆးဝၼ်း ၵူႈၵေႃႉၵေႃႉ ၵူႈၵူၼ်းၵူၼ်း ယွၼ်းသူးႁႂ်ႈ ပီႈၼွင်ႉႁဝ်းၶဝ် ဢၼ်လႆႈယူႇတီႈၵတ်း လႄႈ တီႈမႆႈၼၼ်ႉ ႁႂ်ႈလႆႈလွတ်ႈၽေးမိူၼ်ၵၼ် ၵူႈၵေႃႉၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။